မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 30၊ 3 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ တီႈႁူဝ်ၶေႃႈၶၢဝ်ႇ ဢၼ်တီႈဝႃႈ သိုၵ်းၶူဝ်းၶဵဝ် SSPP ယိုဝ်းမၢၵ်ႇသႂ်ႇၵူၼ်းမိူင်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼႂ်းၸႄႈဝဵင်းလႂ်ၼႆ မႃးထွမ်ႇၵႂႃႇၸွမ်းၵၼ်ၶႃႈ။ မိူဝ်ႈၼႆႉၵေႃႈ တေမီးလၢႆႁူဝ်ၶေႃႈၶၢဝ်ႇ လွင်ႈၵၢၼ်သိုၵ်းၵမ်ႈပႃႈၼမ် ၼႆၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၸုမ်းသိုၵ်း SSPP ယိုဝ်းမၢၵ်ႇလူင်တူၵ်းၼႂ်းဝၢၼ်ႈ တိူဝ်ႉၺႃးသွင်မႄႈလုၵ်ႈမၢတ်ႇၸဵပ်း။ မိူဝ်ႈၼႂ်းဝၼ်းထီႉ 27၊ 3 လိူၼ် ပီ 2025 ပီ 2025 ၶၢဝ်းယၢမ်း 12 မူင်း 12 မူင်းၼၼ်ႉ ဢမ်ႇမီးပၢင်တိုၵ်းသင်သေ ၸုမ်းသိုၵ်းလေႃးလႄး SSPP ၶူဝ်းၶဵဝ် ဢၼ်ပၵ်းသဝ်း ဢၼ်ပၵ်းတပ်ႉဝႆႉတီႈၽၢႆႇတူၵ်း ဝၢၼ်ႈၵုင်းၵျွင်း ၸႄႈဝဵင်းလွၵ်ႉၸွၵ်ႇၼၼ်ႉ ယိုဝ်းမၢၵ်ႇလူင် 107 မမ 107 မမ လႄႈ မၢၵ်ႇ 60 မမ မႃးတူၵ်းသႂ်ႇၼႂ်းဝၢၼ်ႈလိၼ်လႅင် ဢိူင်ႇမႆႉၶႆႉ ၸႄႈဝဵင်းလွၵ်ႉၸွၵ်ႇသေ ၸၢၵ်ႈမၢၵ်ႇ တိူဝ်ႉၸပ်းၺႃး ၵူၼ်းဝၢၼ်ႈလိၼ်လႅင် သွင်ၵေႃႉမႄႈလုၵ်ႈ သွင်ၵေႃႉမႄႈလုၵ်ႈ လႆႈမၢတ်ႇၸဵပ်းၸွမ်းၼႆယူႇယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ တႆးလွတ်ႈလႅဝ်းဝႃႈ ၼႂ်းဝၼ်းၼၼ်ႉ ဢမ်ႇမီးပၢင်တိုၵ်းသင်ၶႃႈ။ ၽၢႆႇသိုၵ်းၶူဝ်းၶဵဝ် SSPP ၶဝ် ဢၼ်မီးဝႆႉၽၢႆႇတူၵ်းဝၢၼ်ႈၵုင်းၵျွင်းၼၼ်ႉ ယိုဝ်းမၢၵ်ႇလူင်မႃးသွင်လုၵ်ႈၶႃႈဢေႃႈ။ မႃးတူၵ်းသႂ်ႇၼႂ်းဝၢၼ်ႈလိၼ်လႅင် မႃးတူၵ်းသႂ်ႇၼႂ်းဝၢၼ်ႈလိၼ်လႅင် တိူဝ်ႉၺႃးၵူၼ်းဝၢၼ်ႈ တိူဝ်ႉၺႃးၵူၼ်းဝၢၼ်ႈ ၸိုဝ်ႈႁွင်ႉဝႃႈ ပႃႈသေႃႉ ဢႃႇယု 40 ပီ လႄႈ ၵေႃႉပဵၼ်လုၵ်ႈယိင်း ၸိုဝ်ႈႁွင်ႉ ၽိဝ်ၽိဝ် ၽိဝ်ၽိဝ်ဝေႇ ဢႃႇယု 10 ပီ သွင်ၵေႃႉမႄႈလုၵ်ႈ လႆႈမၢတ်ႇၸဵပ်း ပဵၼ်လိူတ်ႈပဵၼ်ယၢင် ထိုင်တီႈလႆႈသူင်ႇႁူင်းယႃဝႆႉဢေႃႈ လၢတ်ႈၼႄၼင်ႇၼႆ။ ၼႂ်းပိုၼ်ႉတီႈလွၵ်ႉၸွၵ်ႇ မိူင်းပဵင်း လႄႈ ပၢင်လူင်သၼဵၼ်း ၸိူဝ်းၼႆႉ ဢမ်ႇမီးပၢင်တိုၵ်းသင်သေ ၸုမ်းၶူဝ်းၶဵဝ် SSPP ၸုမ်းသိုၵ်းၶူဝ်းၶဵဝ် SSPP ၵႆႉလႄႇမီးလွင်ႈလၢမ်းလိမ်ယိုဝ်းၵွင်ႈ ယိုဝ်းမၢၵ်ႇလူင်ၸိူဝ်းၼႆႉ ဢမ်ႇထၢတ်ႇဢမ်ႇဝၢႆး ၵူၼ်းမိူင်းၵေႃႈ ၵႆႉထုၵ်ႇထၢင်ႇထိူမ်ဝႃႈ ပဵၼ်ၸႂ်သိုၵ်း RCSS/SSA ပဵၼ်ၵူၼ်းပၼ်ၶၢဝ်ႇ RCSS/SSA ၼႆသေ ထုၵ်ႇသိုၵ်းၶူဝ်းၶဵဝ် SSPP တီႉၺွပ်းပေႃႉထုပ်ႉၸႅတ်ႈထၢမ် မၢင်ၸိူဝ်း လႆႈထုၵ်ႇၶဝ်ၶႃႈႁႅမ်တၢႆပႅတ်ႈၵေႃႈမီးၼႆယဝ်ႉ။ မိူဝ်ႈပူၼ်ႉမႃးလၢႆဝၼ်းၼႆႉ လႆႈႁၼ်ၽၢႆႇၶၢဝ်ႇ SSPP Info ဢွၵ်ႇၶၢဝ်ႇဝႆႉဝႃႈ သၢႆသိုၵ်း RCSS/SSA လေႃႇတိုၵ်းပိုတ်းယိုဝ်းၶဝ် ဢၼ်ဝႃႈၼၼ်ႉၵေႃႈ ပဵၼ်လွင်ႈတင်ႈၸႂ်ၵၢဝ်ႇၼႄ ၽၢႆႇတပ်ႉသိုၵ်းၸိုင်ႈတႆး RCSS/SSA ၵူၺ်း။ ၸွမ်းၼင်ႇလႅင်ႈၶၢဝ်ႇၵူၼ်းမိူင်းပိုၼ်ႉတီႈ လၢတ်ႈၼႄၼၼ်ႉ ပဵၼ်လွင်ႈၸုမ်းၶူဝ်းၶဵဝ် SSPP ၶဝ်ပူၼ်ႉပႅၼ်ပိုၼ်ႉတီႈလႄႈ ပဵၼ်ၽၢႆႇပိုတ်းယိုဝ်းဢွၼ်တၢင်းၼႆယဝ်ႉ။ ဢၼ်ၼႆႉၵေႃႈ ၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ လွင်ႈတၢင်းၸိူဝ်းၼႆႉ ပေႃးဝႃႈ ၽၢႆႇၶၢဝ်ႇတႆးလွတ်ႈလႅဝ်းတႅမ်ႈတၢင်ႇ ပေႃးဝႃႈ ၽၢႆႇၶၢဝ်ႇတႆးလွတ်ႈလႅဝ်းတႅမ်ႈတၢင်ႇၼႆၵေႃႈ ၶဝ်တေဝႃႈ ၽၢႆႇ RCSS တႅမ်ႈတၢင်ႇ ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်တီႈၶႃႈႁဝ်းတေဢွၵ်ႇမႃးလၢတ်ႈၼႆႉၼႆ ၼိုင်ႈ မၢၼ်ႈၵေႃႈ လၢမ်းလိမ်ယိုဝ်းၵႂႃႇၵူႈတီႈၵူႈတၢင်း၊ သွင် SSPP ၵေႃႈ လၢမ်းယိုဝ်းၵႂႃႇၵူႈႁူးၵူႈတၢင်း။ ဢၼ်ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈလႃႇၼႆ ပေႃးႁဝ်းၶႃႈမႃးထတ်းတူၺ်းလီလီၼႆ SSPP တင်းမၢၼ်ႈၼႆႉ မၼ်းပိူင်ႈၵၼ် မၼ်းပဵၼ်ၽီတူဝ်လဵဝ်ၵၼ်ၶႃႈ။ သင်ဝႃႈပဵၼ်ပေႃႈပဵၼ်မႄႈလဵဝ်ၵၼ်ၼႆတႄႉ ၶႅၼ်းလီၶႃႈ။ ၵူၺ်းၵႃႈ ဢၼ် SSPP ၼႆႉ သမ်ႉမႃးဢဝ်ၸိုဝ်ႈတႆးၸႂ်ႉ လႄႈ ဢမ်ႇဢဝ်ပေႃႈၸိုဝ်ႈဢူႈမၢၼ်ႈမႄႈမၢၼ်ႈၶဝ်ၼၼ်ႉ တၢင်ႇၸွမ်း။ ဢၼ်ၼႆႉ ဢမ်ႇၸႂ်ႈဝႃႈ ၸၢဝ်းၶိူဝ်းၽၵ်းၵႃႇ ၵူၼ်းမိူင်းမၢၼ်ႈၶႃႈၼႃႇ။ ဢၼ်ၼႆႉ ၶႃႈႁဝ်းလၢတ်ႈဝႃႈ ပဵၼ်သိုၵ်းမၢၼ်ႈၵူၺ်း။ သိုၵ်းမၢၼ်ႈ ဢၼ်ယိုတ်းဢႃႇၼႃႇယူႇ ၼႂ်းဝၼ်းမိူဝ်ႈၼႆႉ ႁဵတ်းသင်လႄႈ ၵွပ်ႈပိူဝ်ႈဝႃႈ ႁဵတ်းမိူၵ်ႈတေႃႇၽၵ်းၵႃႇၵူၼ်းမိူင်းလႄႈ သင်ဝႃႈ သင်ဝႃႈ ၵူၼ်းမိူင်းလႆႈတုၵ်ႉၶ ၵူၼ်းမိူင်းလႆႈယၢပ်ႇၽိုတ်ႇ ၵူၼ်းမိူင်းလႆႈတူၵ်းၵိၼ်း ၵူၼ်းမိူင်းလႆႈၵွၵ်းၽၢၼ် ပဵၼ်ယွၼ်ႉလူင်ပွင်ၸိုင်ႈသိုၵ်းမၢၼ်ႈတင်းပိုၵ်းၼႆၸွင်ႇ ၽၢႆႇၵႃႈၵူၼ်းမိူင်း မိူင်းမၢၼ်ႈၶဝ် လႆႈႁူႉလႆႈႁၼ်ၸွမ်းၶႃႈႁိုဝ် လွင်ႈတၢင်းၸိူဝ်းၼႆႉ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈလႆႈပဵၼ်လိူတ်ႈပဵၼ်ယၢင်ယူႇ ၼႂ်းဝၼ်းမိူဝ်ႈၼႆႉ သမ်ႉပဵၼ်ၸုမ်းသိုၵ်းၶူဝ်းၶဵဝ် ဢၼ်ပဵၼ်လုၵ်ႈသိုပ်ႇမၢၼ်ႈၼၼ်ႉ ၵေႃႈႁဵတ်း ႁဵတ်းၼွမ်းၶႃႈၼေႃႈ။ ဢၼ်ပဵၼ်လုၵ်ႈသိုပ်ႇမၢၼ်ႈၼၼ်ႉၵေႃႈႁဵတ်း။ ၵမ်းၼႆႉ ဢၼ်တီႈၶဝ်ႁဵတ်းယဝ်ႉၼႆႉ ၵမ်းၼႆႉ ၶမ်ႈၶိုၼ်းမႃးၵၢဝ်ႇၼႄ ဢၼ်ပဵၼ်ၽၢႆႇၵႃႈၵူၼ်းမိူင်းလႄႈ ပဵၼ်ၼႂ်းၸုမ်းၶူဝ်းလၢႆးႁဝ်းၶႃႈ ဝႃႈႁဵတ်းၸိူင်ႉၼၼ်ဢိူဝ်ႈ ႁဵတ်းမိူၵ်ႈႁဵတ်းလိူင်ႇတေႃႇၶဝ်ဢိူဝ်ႈ မႃးပႂ်ႉပိုတ်းယိုဝ်းၶဝ်ဢိူဝ်ႈ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈလွင်ႈတႄႉၶႃႈ။ လွင်ႈတၢင်းၸိူဝ်းၼႆႉၼၼ်ႉ ပဵၼ်လွင်ႈမၢပ်ႇၼႄးလၢႆလၢႆၶႃႈၼႃႇ ပဵၼ်လွင်ႈမၢပ်ႇၼႄးလၢႆလၢႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈမၢပ်ႇၼႄးၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၶႃႈလႃႇ။ ဢၵျၢင်ႉၵႅၵ်ႉ ဢၵျၢင်ႉတၢင်းယၢမ်ႈ ဢၼ်ပူၼ်ႉမႃးၸိူဝ်းၼၼ်ႉ မၼ်းၵေႃႈမိူၼ်ၸိူင်ႉၼင်ႇ ဢၼ်ၶဝ်ႁဵတ်းယူႇၼၼ်ႉ လွင်ႈတၢင်းလီထိုင်တီႈလႂ် လွင်ႈတၢင်းလီဢၼ်ၶဝ်ထိုင်တီႈလႂ် ၵူၼ်းမိူင်းလႆႈတုၵ်ႉၶတီႈၼၼ်ႈ ၵူၼ်းမိူင်းလႆႈပၢႆႈတီႈၼၼ်ႈ ၵူၼ်းမိူင်းလႆႈၵွတ်ႇၽၢၼ်တီႈၼၼ်ႈ ပီႈၼွင်ႉၶဝ်ၵေႃႈ တေလႆႈႁူႉလႆႈႁၼ်ၵၼ်ၼႃႇ တေလႆႈႁူႉလႆႈႁၼ်ၵၼ်။ ၵွပ်ႈပိူဝ်ႈၼႂ်းဝၼ်းမိူဝ်ႈၼႆႉ ဢၼ် SSPP ၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ SSPP ၼႆႉ ပဵၼ်သိုၵ်းၶူဝ်းၶဵဝ် SSPP ၼႆၶႃႈၼေႃႈ။ သိုၵ်းၶူဝ်းၶဵဝ် SSPP ဢၼ်ဢၢႆႈလွႆၶေႃဝႃႈ SSA ဝႃႈၼၼ်ႉ မၼ်းမီးဢေႃႈၶႃႈ SSA ၼႃႇ ပဵၼ် SSPP ၶီႈၶႃႈ UWSA တႄႉမီးဢေႃႈ။ မၼ်းၵေႃႈဢွၵ်ႇမႃးယွမ်းႁပ်ႉဝႃႈ ၼႂ်းၸုမ်းၶူဝ်းၶဵဝ်ၼၼ်ႉ ဢမ်ႇမီးတႆးၵူၺ်း မီးပႃးဝႃႉ။ တႃႇတေလေႃႇတိုၵ်းတပ်ႉသိုၵ်းၸိုင်ႈတႆး RCSS ၼၼ်ႉ ၶဝ်တူဝ်ႈတၼ်းဝႆႉတႃႇသေႇ။ ၵူၺ်းၵႃႈဝႃႈ လႆႈယိၼ်းၶၢဝ်ႇမႃးထႅင်ႈဝႃႈ ဢၼ်ပဵၼ်ၼႂ်းၸႄႈဝဵင်းမိူင်းမိတ်ႈၼၼ်ႉ ပေႃးဝႃႈမၼ်းၸႂ်ႉထွႆပၼ်သိုၵ်းလွႆ TNLA ယဝ်ႉလႄႈ ၵႃႈလႆႈၵဵပ်းၶူဝ်းၵဵပ်းလဵင်းဢွၼ်သေ သွင်ႉတွပ်ႇႁူဝ်သွင်ႉ ဢဝ်ႁၢင်မႅပ်ႇၶဝ်ႈၵူၼ်ႈႁေ လႅၼ်ႈၸွမ်းတၢင်းထႅင်ႈၼႆ။ ဢၼ်ၼၼ်ႉၵေႃႈ မၼ်းပွင်ႇဝႃႈသင်လႃႇ၊ ပွင်ႇဝႃႈ တၢင်းၵတ်ႉၶႅၼ်ႇၶဝ်ၼၼ်ႉ မီးၵႃႈၼႆႉၵူၺ်း၊ တၢင်းၵတ်ႉၶႅၼ်ႇၶဝ်ၼႆႉ မၼ်းႁဵတ်းလႆႈၵႃႈၼႆႉၵူၺ်း။ ဢၼ်ၼႆႉၶႃႈၼႃႇ ပေႃးပီႈၼွင်ႉၶဝ်ပႆႇႁူႉတီႈပွင်ႇမၼ်း ပေႃးႁဝ်းၶႃႈလၢတ်ႈၵေႃႈ ၼိုင်ႈလၢတ်ႈၵေႃႈ ၼိုင်ႈၶႅၼ်းၼမ်တိၵ်းတိၵ်းၶႃႈၼႆႉ ၼႃႇ၊ ၼိုင်ႈလၢတ်ႈၵေႃႈ ၼိုင်ႈၶႅၼ်းၼမ်တိၵ်းတိၵ်းၶႃႈ။ ၵွပ်ႈပိူဝ်ႈ တၢင်းၵျွၵ်ႉတၢင်းၵႅၵ်ႉၼၼ်ႉ ပဵၼ်မႃးၸိူင်ႉႁိုဝ် ပဵၼ်မီးၸိူင်ႉႁိုဝ် ဢၵျွင်းဝႃႈ ထၢင်ႇၵၢင်ၸႂ်ၼႂ်းသိုၵ်းၶူဝ်းၶဵဝ်ၼၼ်ႉ ဢၼ်ႁဵတ်းၶီႈၶႃႈ ၸုမ်းလၢဝ်းပၢၼ်ႇဝႃႉ ၸုမ်းလၢဝ်းပၢၼ်ႇမၢၼ်ႈၶဝ်ဢေႃႈ ဢၼ်ဝႅၵ်ႇထူင်ၸၢၼ်ႈငိုၼ်း ဢၼ်ဝႅၵ်ႇထူင်ၸၢၼ်ႈငိုၼ်းသေ လႅၼ်ႈၸွမ်းၵူၼ်ႈပိူၼ်ႈၼၼ်ႉ ပဵၼ်မႃးၸိူင်ႉၼႆ ပွင်ႇဝႃႈသင်ၶႃႈ။ ပွင်ႇဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉ ဢမ်ႇမီးဢႃႇၼႃႇ ဢမ်ႇမီးသဵတ်ႈၸႃႇ ယူႇၼႂ်းႁူဝ်ၸႂ် ဢမ်ႇမီးဝႆႉ ပဵၼ်လွင်ႈတၢင်းဢၼ် ၼႂ်းၸုမ်းၶူဝ်းၶဵဝ်ၶဝ်ႁဵတ်းဝႆႉ ပၼ်တႃႇၵူၼ်းမိူင်း ႁႂ်ႈတွင်းဝႆႉဝႃႈ ပဵၼ်ပုၼ်ႈတႃႇ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇၼၼ်ႉ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ၶဝ်လႆႈႁဵတ်းဝႆႉပၼ် လွင်ႈတၢင်းမိူၵ်ႈမႆႈ ႁႂ်ႈၵူၼ်းမိူင်းတွင်းဝႆႉဝႃႈ ၼႂ်းၸုမ်းၶဝ်ၼႆႉ ပဵၼ်ၽူႈမိူၵ်ႈမႆႈလၢႆလၢႆ။ မိူင်းတႆးပွတ်းႁွင်ႇၵေႃႈ ဢၼ်ပဵၼ်သိုၵ်းမၢၼ်ႈ သမ်ႉသႂ်ႇသိူဝ်ႈၶူဝ်းသိုၵ်းၶူဝ်းၶဵဝ် ဢၼ်ယူႇဝႆႉၼႂ်းၸႄႈဝဵင်းမိူင်းၵိုင် ၸိူဝ်းၼႆႉသမ်ႉ သိုၵ်းၶူဝ်းၶဵဝ် SSPP သမ်ႉသႂ်ႇသိူဝ်ႈၶူဝ်းသိုၵ်းမၢၼ်ႈ ပဵၼ်ၸိူင်ႉႁိုဝ် ပဵၼ်ပႆလႅၵ်ႈလၢႆႈ ၵႂႃႇၵႂႃႇမႃးမႃးၶႃႈၼႆႉ ၼႃႇ ပဵၼ်ပႆလႅၵ်ႈမၢႆႈ။ ပဵၼ်ပႆလႅၵ်ႈလၢႆႈ ၶွင်ၽႂ်မၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ပဵၼ်ပႆလႅၵ်ႈလၢႆႈ ၶွင်ၽႂ်မၼ်းၼႆႉ ပဵၼ်ၸိူင်ႉႁိုဝ်လႃႇ၊ ပဵၼ်ၸိူင်ႉဝႃႈ ပဵၼ်ၸိူင်ႉၼင်ႇဝႃႈ ၵဝ်ပိုင်ႈမႂ်း မႂ်းပိုင်ႈၵဝ် ဢၼ်ပႃးၵၼ် ဢွၼ်ပိူၼ်ႈတဝ်ယူႇၼႂ်းမိူင်းတႆးၼႆႉ ဢၼ်ၶိုၼ်ႈၸိုဝ်ႈဝႃႈ ဢၢႆႈထဝ်ႈထႅၼ်ႈ ဢၢႆႈထဝ်ႈသႅင် ဢၢႆႈထဝ်ႈသင် ဢၢႆႈထဝ်ႈၶိူဝ်းတႆးၼႆႉႁႃႉ ထႅင်ႈၵေႃႉ ၼႃႇ။ ယဝ်ႉၵေႃႈ ဢၢႆႈထဝ်ႈသူႉ ဢၢႆႈၽူင်းႁၢၼ်သလွမ်မွတ်ႇတွင်ႇ ဢၢႆႈႁိၼ်သႅင်ထုင်ႉမၢဝ်း ဢၢႆႈသင် ၸဝ်ႈႁၢင်ႈၶႃႈၼႆႉ ၸဝ်ႈၽူင်းၼုမ်ႇၼႆၶႃႈ လုၵ်ႈၸၢႆးလူင်ၸဝ်ႈပၢင်ၾႃႉ ၸၢတ်ႈၼႆႉၶႃႈႁႃႉတေႃႈ တၢင်းၵျႃႉသူၸဝ်ႈၼၼ်ႉ တေၵျႃႉတေႃႇၵူၼ်းမိူင်းတႆးၵူၺ်းၶႃႈၼႆႉ တေၵတ်ႉၶႅၼ်ႇတေႃႇၵူၼ်းမိူင်းတႆးၵူၺ်းၶႃႈၼႆႉ ၼႂ်းဝၼ်းမိူဝ်ႈၼႆႉ ၶိုၼ်းသပ်းလႅင်းၼႄၵူၼ်းမိူင်းတႆးဢိတ်းၼိုင်ႈၶႃႈၼေႃႈ ၵွပ်ႈပိူဝ်ႈဝႃႈၶႂ်ႈႁူႉၼႆၶႃႈ။ ဢၼ်ၼႆႉၵေႃႈ တေဢၢင်ႈဢိင်ဢဝ်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉထွမ်ႇၶႃႈၼႃႈ။ သိုၵ်းမၢၼ်ႈဢဝ်ႁိူဝ်းမိၼ် ပွႆႇမၢၵ်ႇလူင်သႂ်ႇသိုၵ်းထၼု BPLA ၼႂ်းဝဵင်းၼွင်ၶဵဝ် ဝၼ်းထီႉ 29 3 လိူၼ် ပီ 2025 မွၵ်ႇၵႄႇထိူၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢတ်ႈဢွၵ်ႇပႃးၸိုဝ်ႈၽူႈတႅမ်ႈတၢင်ႇႁဝ်းၶႃႈတႄႉ ယွၼ်းဢၶႂၢင်ႉၽွင်ႈၶႃႈၼႃႈ၊ ယွၼ်းၽတ်းၶေႃးပဵၼ်ၶၢဝ်ႇဢိတ်းၼိုင်ႈၶႃႈ။ မိူဝ်ႈဝႃးၼႆႉ ၽွင်းၽႅၼ်ႇလိၼ်ဝႆႁိုဝ် ဢိင်ႇသၼ်ႇ တူဝ်ႈတၢင်းမိူင်းၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇသိုၵ်းထၼု DPLA ဢၼ်ၶဝ်ႈပၵ်းသဝ်းယူႇ သဝ်းဝႆႉ ၸွမ်းၼႂ်းဝၢၼ်ႈၼွင်လႅင် ၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇၼၼ်ႉသေ တိူဝ်ႉၵူၼ်းသိုၵ်းလႆႈတၢႆထင်တီႈၵႂႃႇ ၸဵတ်းၵေႃႉၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 28 3 လိူၼ် ပီ 2025 ယၢမ်းဝၢႆးဝၼ်း 1 မူင်းၶိုင်ႈၼၼ်ႉ ၽွင်းယၢမ်းပဵၼ်လွင်ႈၽႅၼ်ႇလိၼ်ဝႆႁိုဝ် ဢိင်ႇသၼ်ႇဝႆႉယူႇၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ၵႅတ်ႉၽၢႆႇတႃႇသၢမ်လမ်း မိၼ်ၶဝ်ႈမႃးပွႆႇမၢၵ်ႇ လူင်းသႂ်ႇတပ်ႉသိုၵ်းထၼု DPLA ဢၼ်ပၵ်းသဝ်းဝႆႉ တီႈဝၢၼ်ႈၼွင်လႅင်ၼၼ်ႉသေ ႁဵတ်းႁႂ်ႈတီႈယူႇတၼ်းသဝ်း ႁိူၼ်းယေးၵူၼ်းဝၢၼ်ႈလႆႈလူႉလႅဝ် ၵမ်ႈပႃႈၼမ်သေဢမ်ႇၵႃး ႁဵတ်းတိူဝ်ႉပႃးသိုၵ်းထၼု လႆႈတၢႆၸဵတ်းၵေႃႉ ၼႂ်းၼၼ်ႉပဵၼ်ၼၢင်းႁၢၼ်ႁူၵ်းၵေႃႉ လႄႈ သိုၵ်းႁၢၼ်ၼိုင်ႈၵေႃႉသေ ၵူၼ်းဝၢၼ်ႈဢၼ်လႆႈတုမ်ႉတိူဝ်ႉ ၵေႃႈမီးလႆႈႁူႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ဢူးထုၼ်းထုၼ်းၼၢႆႇ ၽူႈၼမ်းတပ်ႉသိုၵ်းပူတ်းပွႆႇထၼု DPLA လၢတ်ႈၼႄတီႈသိုဝ်ႇၶၢဝ်ႇၶဝ်ဝႃႈ ယၢမ်း 12 မူင်း 52 မိၼိတ်ႉ ၽွင်းယၢမ်းပဵၼ်လွင်ႈၽႅၼ်ႇလိၼ်ဝႆႁိုဝ် ဢိင်ႇသၼ်ႇယူႇၼၼ်ႉ တပ်ႉသိုၵ်းႁဝ်းၶႃႈမီးဝႆႉတီႈၼၼ်ႈ ၽွင်းၼၼ်ႉ ၵပ်းသၢၼ်ပၼ်ၶၢဝ်ႇမႃး လွင်ႈႁိူဝ်းမိၼ်ၼၼ်ႉယူႇဢေႃႈ။ ဢမ်ႇတၼ်းႁိုင်သင် ယၢမ်း 12 မူင်း 54 မိၼိတ်ႉ ႁိူဝ်းမိၼ်ႁွတ်ႈၽႅဝ်မႃးၵမ်းလဵဝ်သေ ပွႆႇမၢၵ်ႇၵႂႃႇ ႁိူဝ်းမိၼ်သၢမ်လမ်း မႃးပွႆႇမၢၵ်ႇသႂ်ႇၵူၺ်းဢမ်ႇၵႃး ၶဝ်ယင်းဢဝ်ၵွင်ႈၸၢၵ်ႈသေ ယိုဝ်းႁၢတ်ႇလူင်းထႅင်ႈ လၢတ်ႈၼႄၼင်ႇၼႆ။ ပဵၼ်ၸိူင်ႉႁိုဝ်ၶႃႈ ႁဵတ်းလီလီ ဢၼ်သူႁၵ်ႉလင်ၽႅၼ်ႇလိၼ်ၸိူဝ်းၼၼ်ႉတႄႉ တိုၼ်းတေငႅၼ်းၸွၼ်ႈသူတႄႉတႄႉၶႃႈ ၸုမ်းသိုၵ်းလုၵ်ႉၽိုၼ်ႉၼႆႉ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်မၵ်းမၼ်ႈပၼ်ၽူႈၵေႃႇၵၢၼ်ႁၢႆႉၶႃႈၼႃႇ မိူင်းတႆးပွတ်းႁွင်ႇ ၼိုင်ႈ MNDAA၊ သွင် TNLA၊ သၢမ် ၶၢင် KIA ၼႃႇ သၢမ်ၸုမ်းၼႆႉ။ ယဝ်ႉၵေႃႈ ဢၼ်ပဵၼ်ၼွၵ်ႈမိူင်းသမ်ႉ တေပဵၼ်သိုၵ်းယၶႅင်ႇ AA။ သိုၵ်းယၶႅင်ႇ AA ၼႆႉ ၵွပ်ႈသင်လႃႇ ၶဝ်မႃးၵဝ်းယူႇၼႂ်းမိူင်းတႆး ၼင်ႇႁိုဝ်ၶဝ်တေ မၢၼ်ႈၼႆႉ တေဢမ်ႇဢဝ်ႁႅင်းသိုၵ်းမိူဝ်းတိုၵ်းတီႈမိူင်းယၶႅင်ႇလႆႈၼၼ်ႉၼႆႉ ၶဝ်ဢဝ်ႁႅင်းသိုၵ်းတၢၼ်ႇတၢၼ်ႇ ႁႂ်ႈမႃးၸွႆႈတိုၵ်းပွတ်းႁွင်ႇၼႆႉၼႆႉ လိုင်းၸႂ်သိုၵ်းမၢၼ်ႈ ႁႂ်ႈမႃးတိုၵ်းၼႂ်းမိူင်းတႆး ယႃႇႁႂ်ႈမိူဝ်းတိုၵ်းမိူင်းယၶႅင်ႇ။ လွင်ႈလူႉသုမ်းၼၼ်ႉ ႁႂ်ႈပဵၼ်ၼႂ်းမိူင်းတႆး ယႃႇႁႂ်ႈပဵၼ်ၼႂ်းမိူင်းယၶႅင်ႇၼႆႉ ၸွင်ႇပွင်ႇၸႂ်ၶႃႈႁိုဝ်။ လွင်ႈတၢင်းၽႅၼ်ၵၢၼ်ပိူၼ်ႈ တွင်ႈပိူၼ်ႈလႅတ်းၶႃႈႁိုဝ်။ ထႅင်ႈၼႄၼင်ႇၼႆ ၵူၼ်းပိုၼ်ႉတီႈၶဝ်တႄႉလၢတ်ႈဝႃႈ တင်ႈတႄႇ TNLA ၵုမ်းၵမ်ဝဵင်းၼွင်ၶဵဝ်မႃးၼႆႉ သိုၵ်းမၢၼ်ႈလႄႈ သိုၵ်း TNLA ပဵၼ်ပၢင်တိုၵ်းၵၼ် တေႃႇထိုင်ယၢမ်းလဵဝ်။ ယၢမ်းလဵဝ်ၼႆႉၵေႃႈ ဢမ်ႇယဵၼ် ၽၢႆႇသိုၵ်းမၢၼ်ႈၶဝ်ၼႆႉၵေႃႈ ၵမ်းၵမ်းဢဝ်ႁိူဝ်းမိၼ် မႃးပွႆႇမၢၵ်ႇသႂ်ႇယူႇ ၶိူဝ်းၶိူဝ်းယႂ်ႇယႂ်ႇဝႃႈၼႆ။ ၽွင်းလႆႈႁပ်ႉၶၢဝ်ႇႁိူဝ်းမိၼ်ၼၼ်ႉ ၵူၼ်းသိုၵ်းႁူၵ်းၵေႃႉ ၶဝ်ႈၵႂႃႇမူၵ်းဝႆႉ ၼႂ်းလုၵ်းထႅၼ်ႇၼၼ်ႉ ယွၼ်ႉမၢၵ်ႇၼၼ်ႉ တူၵ်းသႂ်ႇတီႈၼႂ်းလုၵ်းထႅၼ်ႇ ၵမ်းသိုဝ်ႈလႄႈ ၶဝ်လႆႈတၢႆထင်တီႈၵႂႃႇ ႁူၵ်းၵေႃႉ ဝႃႈၼႆ။ ဢူးထုၼ်းထုၼ်းၼႆႉ သိုပ်ႇလၢတ်ႈၼႄထႅင်ႈဝႃႈ မၢၵ်ႇလူင်တူၵ်းသႂ်ႇပႅတ်ႇလုၵ်ႈ တိူဝ်ႉၺႃးၵူၼ်းဝၢၼ်ႈၵေႃႈမီး ဢၼ်မၢတ်ႇၸဵပ်းတႄႉ ဢမ်ႇပေႃးႁၢဝ်ႈႁႅင်းၶႃႈ။ တိူဝ်ႉသႂ်ႇႁူင်းႁဵၼ်းၼိုင်ႈလင် လႄႈ ႁိူၼ်းယေးသီႇလင် လႆႈလူႉၵွႆၵႂႃႇဢေႃႈ လၢတ်ႈၼႄၼင်ႇၼႆ။ ဝၢၼ်ႈၼွင်လႅင် ဢၼ်ယူႇၵႆၵၼ်တင်း ထုင်ႉတွင်ႇၶမ်း ဢၼ်ပဵၼ်ပၢင်တိုၵ်းႁၢဝ်ႈႁႅင်းဝႆႉယူႇၼၼ်ႉ ယွၼ်ႉမီးၵူၼ်းပၼ်ၶၢဝ်ႇၽၢႆႇသိုၵ်းမၢၼ်ႈသေ ၸင်ႇထုၵ်ႇၺႃးႁိူဝ်းမိၼ်ပွႆႇမၢၵ်ႇသႂ်ႇၵူၺ်း။ ၵူၼ်းဢၼ်လၵ်ႉပၼ်ၶၢဝ်ႇတီႈသိုၵ်းမၢၼ်ႈၼၼ်ႉၵေႃႈ တိုၵ်ႉတေဢဝ်လွင်ႈတၢင်းၽိတ်းၵႂႃႇယူႇ ဝႃႈၼႆ။ တီႈၼႂ်းၸႄႈဝဵင်းၼွင်ၶဵဝ် ယၢမ်းလဵဝ်ၼႆႉ တပ်ႉႁူမ်ႈပွင် သိုၵ်းပလွင် TNLA၊ သိုၵ်းထၼု TPLA ၶဝ် လႄႈ ၶွင်ႇသီႇသိုၵ်းမၢၼ်ႈၶဝ် တင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ယူႇ ၸိူဝ်းႁိမ်းႁွမ်း ထုင်ႉဝၢၼ်ႈတွင်ႇၶမ်း လႄႈ ဝၢၼ်ႈဢုမ်မႆႉတီး ၸိူဝ်းၼႆႉ ႁၢဝ်ႈႁၢဝ်ႈႁႅင်းႁႅင်းဝႆႉယူႇ ဝႃႈၼႆ။ ငဝ်းလႅင်းႁုင်ႈမႂ်ႇၶႃႈ။ ဢေႃႈၶႃႈ ဢၼ်ၼႆႉ ထွင်ႇပႃးပွင်ၸႂ်ၶႃႈ SSPP ဢၼ်ဝႃႈ ပေႃးဝႃႈ သိုၵ်း TNLA လႄႈ SSPP ၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ပေႃးၼႆ မိူင်းတႆးပွတ်းၸၢၼ်း မိူၼ်ၸိူင်ႉၼင်ႇ ပွတ်းလွၵ်ႉၸွၵ်ႇ ၸိူဝ်းၼႆႉ သမ်ႉ RCSS သမ်ႉၶႂ်ႈၵဝ်း ၶႂ်ႈပွႆႇမၢၵ်ႇယႃႉ ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ တႃလႅင်းလႆႈယဝ်ႉၶႃႈၼႃႇ၊ တႃလႅင်း ႁူပွင်ႇတႃလႅင်းလႆႈယဝ်ႉၶႃႈ။ ဢၼ်ပဵၼ်သိုၵ်းထၼု လႄႈတင်း TNLA ၼႆႉ ပိူၼ်ႈလမ်ၼမ်ႉယၵ်းမိုဝ်းၵၼ်ဝႆႉ၊ ၵူၺ်းၵႃႈ ဢၼ်သူၼၼ်ႉ ပၼ်ပိူၼ်ႈဢဝ်ႁူဝ်မႄႈတိၼ်ပိူၼ်ႈ ၼဵပ်းႁူဝ်သူဝႆႉလႄႈ ဢမ်ႇၸၢင်ႈႁၼ်တီႈလႅင်းသေပွၵ်ႈ ၸိူင်ႉၼႆၶႃႈၼႃႇ။ ၶႃႈႁဝ်းတေလၢတ်ႈၼႄ ဢၼ်ၼႆႉၵေႃႈ မၼ်းပိူင်ႈၵၼ်သင်တင်းမၢၼ်ႈၼႃႇ၊ မၢၼ်ႈၵေႃႈ လႃႈလီႈယိုဝ်းယေႃးၵႂႃႇ၊ သူၵေႃႈ လႃႈလီႈယိုဝ်းယေႃးၵႂႃႇ။ ဢၼ်ၺႃးၵိၼ်ၸၢၵ်ႇမၼ်း သမ်ႉပဵၼ်ၵူၼ်းမိူင်းၼႆႉ ဢမ်ႇၸႂ်ႈၵူၼ်းသိုၵ်း။ ပေႃးသူႁၢႆႉတႄႉ ႁဵတ်းသင်လႃႇ RCSS ယူႇၵႃႈလႂ် သူဢမ်ႇႁၼ်ၼႃႇ။ RCSS တပ်ႉၶဝ်မီးတီႈလႂ် လႄႈ ၶဝ်ယူႇတီႈလႂ် ၶဝ်ယူႇတီႈလႂ် ၵူႈဝၼ်းၼႆႉၼႆႉ တွင်းသူႁၼ်ၼႆႉ ပေႃးတႃဢမ်ႇမွတ်ႇၼႆ တူၺ်းတီႈမၼ်းဢိတ်းၼိုင်ႈၼႃႇ။ သိုၵ်းတေႃႇသိုၵ်းၶႃႈ၊ ႁၢႆႉတေႃႇႁၢႆႉၶႃႈ ပေႃးၵတ်ႉၶႅၼ်ႇၼႃႇ။ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းၸၢႆးဝၼ်း တေလၢတ်ႈၼႄ ပဵၼ်ၸိူင်ႉႁိုဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈ သိုၵ်း TNLA လႄႈ SSPP ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼၼ်ႉ ဢမ်ႇမီးယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ SSPP ထွႆပၼ်ယဝ်ႉ ယႃႇၶေႇၶႄႇလီငၢမ်းၶႃႈၼႃႇ။ လွင်ႈၵႂၢမ်းလၢတ်ႈၸိူဝ်းၼႆႉၵေႃႈ လူဝ်ႇလႆႈပၼ်ၾၢင်ႉၽၢႆႇၶူဝ်းၶဵဝ်ၵူၺ်းဝႃႈ။ ၵမ်းၼႆႉ ဢၼ်ပဵၼ်ၵူၼ်းမိူင်းတႆးၼၼ်ႉတႄႉ တေလႆႈလၢတ်ႈလွင်ႈတႄႉမၼ်းၵႂႃႇတိၵ်းတိၵ်းၵူၺ်းၶႃႈၼႃႇ၊ တေလႆႈလၢတ်ႈလွင်ႈတႄႉၵႂႃႇၵူၺ်းဢႃႈ။ ၸိူင်ႉၼၼ်ၵေႃႈ